မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တၢင်းပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းဢီႇရၢၼ်းၶဝ်ၼၼ်ႉ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၼႆဢေႃႈ။ သၢႆငၢႆငဝ်းလၢႆးလႄႈ လွင်ႈလူႉလွင်ႈသုမ်း ပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ၶႃႈ လွင်ႈဢုပ်ႇဢူဝ်းၵၼ် ဝူင်ႈၵၢင် ဢီႇရၢၼ်းလႄႈ တၢင်းၶႄႇၶႃႈ။ ယူႇတီႈ ဢႃႇရၵ်ႉၸီႇ ၼႆၼေႃႈ ပဵၼ်ၽွင်းလူင်ၾၢႆႇၼွၵ်ႈမိူင်း မိူင်းဢီႇရၢၼ်း လႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၶႃႈ ပိူဝ်ႈတႃႇဢုပ်ႇဢူဝ်းၵၼ် လွင်ႈမိတ်ႈၵိုဝ်းၸမ်ၸႂ်ၵၼ် ပေႃးယဝ်ႉၵေႃႈ လွင်ႈၸဵင်ႇၸၢၼ်းဝၼ်းတူၵ်းၶွင်ဢေးသျႃး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ လွင်ႈဢွၵ်ႇၶၢဝ်းတၢင်းၼႂ်းပွၵ်ႈၵမ်းၼႆႉၶႃႈ ၵေႃႈတေလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈ ဝၢႆးလင်သေ ပၢင်တိုၵ်းတႄႇပဵၼ်မီးမႃး ႁဵတ်းၸိူင်ႉၼႆၶႃႈဢေႃႈ။ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်တႄႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မၼ်းပဵၼ်ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်း ဢီႇရၢၼ်း တႄႇပဵၼ်မႃး ၸဵမ်မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႆၶႃႈဢေႃႈ။ တၢင်းၾၢႆႇဢီႇရၢၼ်းၶႃႈၼေႃႈ ၵေႃႈလၢတ်ႈဝႃႈ ၶႄႇၼႆႉပဵၼ်မိူင်းဢူၺ်းလီ ဢၼ်မီးလွင်ႈၸမ်ၸႂ်ၵၼ်တင်းဢီႇရၢၼ်း လႄႈ ဢီႇရၢၼ်းၵေႃႈ ၽွမ်ႉတေဢုပ်ႇဢူဝ်း ပိူဝ်ႈတႃႇၵိုတ်းလွင်ႈပၼ်ႁႃပတိၶၢတ်ႈၼႆၶႃႈ။ ၵူၺ်းၵႃႈဝႃႈ တေယွမ်းႁပ်ႉ လွင်ႈၶေႃႈတူၵ်းလူင်း တီႈဢၼ်ၽဵင်ႇပဵင်းပဵၼ်ထမ်းၵၼ်ၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၶႄႇၶႃႈ ၵေႃႈတုၵ်းယွၼ်းႁႂ်ႈမီးလွင်ႈၵိုတ်းတိုၵ်းၵၼ်ၵမ်းလဵဝ် ပေႃးယဝ်ႉၵေႃႈ လၢတ်ႈဝႃႈ ပၼ်ႁႃပတိၶၢတ်ႈ ဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼႆႉၼႆ မၼ်းၸၢင်ႈပဵၼ်လွင်ႈပဵၼ်ပၢႆးလၢၵ်ႇလၢႆး ဢၼ်လမ်ႇလွင်ႈ ဝႃႈသင်ဝႃႈၸိူဝ်းၼႆႉၼႆၼၼ်ႉၼႃႇၼေႃႈ။ ၵေႃႈႁႂ်ႈမီးလွင်ႈဢုပ်ႇဢူဝ်းၵၼ် ႁဵဝ်ႇၵေႃႈ ၵိုတ်းတိုၵ်းပၢင်တိုၵ်း ႁဵတ်းၼႆဢေႃႈ။ တၢင်းၾၢႆႇၶႄႇတႄႉၵေႃႈ ဝႃႈၸိူင်ႉၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းၾၢႆႇဢမေႇရိၵၢၼ်ႇၶႃႈ။ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼႆႉၵေႃႈ တုၵ်းယွၼ်းႁႂ်ႈၶႄႇဢဝ်တိုဝ်ႉတၢင်းဢၼ်ၼႆႉ ႁဵဝ်ႇၵေႃႈ မိပ်ႇဢီးႁႂ်ႈဢီႇရၢၼ်းၼႆႉ ပိုတ်ႇဝွင်ႇၵႅပ်ႈႁေႃးမုတ်ႉၼႆၶႃႈ ပိူဝ်ႈတႃႇႁႂ်ႈႁိူဝ်းၼႆႉ ၵႂႃႇၵႂႃႇမႃးမႃးလႆႈၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ ဢီႇရၢၼ်းၼႆႉၼႆ တိုၵ်ႉမီးလွင်ႈႁဵတ်းတၢင်းသၢင်ႈ ႁႂ်ႈတူဝ်ၸဝ်ႈၵဝ်ႇၼၼ်ႉၼႆ ထုၵ်ႇၺႃး ႁႂ်ႈပိူၼ်ႈဢမ်ႇလဵၼ်ႈၵေႃႉ ႁဵဝ်ႇၵေႃႈ ယူႇႁင်းၵူၺ်းၵေႃႉလဵဝ် ၼႂ်းတူင်ႇဝူင်းလူၵ်ႈလုမ်ႈၾႃႉၼႆႉ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇဢမေႇရိၵၢၼ်ႇ လၢတ်ႈဝႃႈ ၶႄႇလႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉၵွပ်ႈပိူဝ်ႈဝႃႈ လွင်ႈပိၵ်ႉဝွင်ႇၵႅပ်ႈႁေႃးမုတ်ႉၼႆႉ ၼမ်လိူဝ်သေဢမေႇရိၵၢၼ်ႇ ယွၼ်ႉၵွပ်ႈပိူဝ်ႈဝႃႈ ၶႄႇၼႆႉ ဢဝ်ၼမ်ႉမၼ်းလိပ်း ၶဝ်ႈတင်းၼမ်တင်းလၢႆၶႃႈၼေႃႈ ၼမ်ႉမၼ်းလိပ်းဝႃႈ ၵၢတ်ႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆဢေႃႈ။ ဢမေႇရိၵၢၼ်ႇၶႃႈ ၵေႃႈၶႂ်ႈႁႂ်ႈၶႄႇၼႆႉ ၶဝ်ႈႁူမ်ႈပႃးၸွမ်းလွင်ႈဢုပ်ႇဢူဝ်းၼႂ်း UN ၶႃႈ။ ပေႃးယဝ်ႉၵေႃႈ ႁႂ်ႈၵိုတ်းလွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈဝီႇတူဝ်ႇ မိူၼ်ၸိူင်ႉဝႃႈ သၢၼ်ၶတ်း ပေႃးဝႃႈဢုပ်ႇၵၼ်ၵဵဝ်ႇလူၺ်ႈလွင်ႈဢီႇရၢၼ်းဝႃႈ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ UN ၼႆႉ ပိူၼ်ႈၵေႃႈတေမႃးဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ ၶႂ်ႈႁႂ်ႈၶႄႇလႆႈ ၶဝ်ႈႁူမ်ႈတူင်ႉၼိုင်ၸွမ်းၼႂ်းတွၼ်ႈၼႆႉ ပိူဝ်ႈတႃႇပိုတ်ႇဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ပေႃးယဝ်ႉၵေႃႈ ၵိုတ်းလွင်ႈၸႂ်ႉသုၼ်ႇ ဢၼ်ႁႂ်ႈၵိုတ်း မိူၼ်ၸိူင်ႉတၢင်းဢင်းၵိတ်ႉၶဝ်ႁွင်ႉဝႃႈ ဝီႇတူဝ်ႇ ႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈ လၢႆလၢႆမိူင်းပိူၼ်ႈမႃးဢုပ်ႇဢူဝ်းၵၼ်ၶႃႈၼေႃႈ ၾၢႆႇၼႆႉႁၼ်ထိုင်ဝႃႈ တေႁဵတ်းၼႆႁဵတ်းၼႆ ပေႃးဝႃႈမီးမိူင်းမႁႃႇဢမ်းၼၢတ်ႈထႅင်ႈမိူင်းမႃးသၢၼ်ၶတ်းဝႃႈ ဢမ်ႇႁၼ်လီၸွမ်းၼႆၵေႃႈ မၼ်းၵေႃႈဢမ်ႇၸၢင်ႈပဵၼ်ၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ဢမေႇရိၵၢၼ်ႇၵေႃႈ တုၵ်းယွၼ်းၼႂ်းတွၼ်ႈၼႆႉပႃးၼႆၶႃႈ။ မႃးထႅင်ႈတွၼ်ႈၼိုင်ႈၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈလႆႈႁူႉဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ မီးၽႅၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇၶႃႈ။ လႆႈႁူႉဝႃႈပဵၼ်ဝၼ်းထီႉ 14 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2026 ၼႆႉ ပိူဝ်ႈတႃႇႁူပ်ႉထူပ်းတင်းၸွမ်ၸိုင်ႈ သီၸိၼ်ႉၽိင် ႁဵဝ်ႇၵေႃႈ ဢုပ်ႇဢူဝ်းၵၼ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈလဵပ်ႈႁဵၼ်း ၽူႈၶူၼ်ႉၶႂႃႉၶဝ်ႁၼ်ဝႃႈ ၶႄႇၼႆႉၼႆ ၸၢင်ႈဢဝ် ပိူၼ်ႈမိူၼ်ၸိူင်ႉဝႃႈ ဢဝ်တိုဝ်ႉတၢင်းပဵၼ်ၵူၼ်းၵၢင် ႁဵဝ်ႇၵေႃႈ ၵဵဝ်ႇပၼ်ဝူင်ႈၵၢင်ဢီႇရၢၼ်း လႄႈတင်းဢမေႇရိၵၢၼ်ႇ ဢုပ်ႇဢူဝ်းၵၼ် ႁဵတ်းၼႆဢေႃႈ။ ဢုပ်ႇဢူဝ်းၵၼ်ၼၼ်ႉၼႃႇၼေႃႈ ပိူဝ်ႈတႃႇသမ်ႉပေႃးတေၸၢင်ႈၵိုတ်းတိုၵ်းလႆႈ ပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် လႄႈၸိူဝ်းၼႆႉၼႆၶႃႈ။ ၼႆႉႁဝ်းၶႃႈၵေႃႈ တေႁၼ်လႆႈဝႃႈ ၶႄႇၼႆႉၵေႃႈ ယဵၼ်းပဵၼ်ၵၢၵ်ႇသေႃးဢၼ်လမ်ႇလွင်ႈၶႃႈၼေႃႈ တီႈဢၼ်ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉၼႆႉ ဢွၼ်ၵၼ်ပၵ်းတႃပႂ်ႉတူၺ်းၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၽွၼ်းပၢင်ႈၵဵဝ်ႇလူၺ်ႈလွင်ႈႁႅင်းထၢတ်ႈၶွင်ၶႄႇၼႆႉၵေႃႈ မၼ်းၵေႃႈမီးလွင်ႈၵဵဝ်ႇ ၶွင်ႈၵၼ် တၢင်းပွတ်းတွၼ်ႈ ဝူင်ႈၵႅပ်ႈႁေႃႇမုတ်ႉၼၼ်ႉ မိူၼ်ၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းထႃႇၼႃႉတီႈ ပီႈၼွင်ႉႁဝ်းၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်း တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ယူႇ တႃႇသေႇၼႆႉ ပီႈၼွင်ႉၶႃႈ ဝူၼ်ႉႁၼ်ထိုင်ဝႃႈ လွင်ႈတီႈဢၼ်ၶႄႇၶဝ် မီးလွင်ႈတူင်ႉၼိုင် ပဵၼ်ၵူၼ်းၵၢင်ၼႂ်းပွၵ်ႈၵမ်းၼႆႉၼႆႉ ၸွင်ႇတေၸၢင်ႈၸွႆႈႁဵတ်းႁႂ်ႈ သၢႆငၢႆငဝ်းလၢႆး ၼမ်ႉမၼ်းလုၵ်ႈလုမ်ႈၾႃႉၼႆႉ လူတ်းယွမ်းမႃးၶႃႈႁႃႉၼေႃႈ။ ႁၼ်ထိုင်ၸိူင်ႉႁိုဝ် ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းတွၼ်ႈၼႆႉႁေ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း လွင်ႈလူႉလွင်ႈသုမ်းဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၼပ်ႉတင်ႈဢဝ်ပၢင်တိုၵ်းတႄႇပဵၼ်မႃး မိူဝ်ႈဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼၼ်ႉသေၼႆႉ တီႈမိူင်းဢီႇရၢၼ်းတႄႉၵေႃႈ ၶဝ်လႆႈသုမ်းၵႂႃႇ ၽူႈၼမ်းသုင်သုတ်းၶွင်ၶဝ်ၶႃႈၼေႃႈ ဢၼ်ၸိုဝ်ႈႁွင်ႉဝႃႈ ဢႃႇလီႇ ၶႃႇမေႇၼေႇဢီႇ ၼႆဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ ၽူႈၼမ်းၽူႈယႂ်ႇၵူၼ်းလူင် ဢီႇရၢၼ်းၶႃႈ ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ မီးယူႇမွၵ်ႈ 250 ၵေႃႉၼႆဢေႃႈ။ လႄႈ မီးၵူၼ်းဝၢၼ်ႈၵူၼ်းမိူင်းၼႆႉ ၼပ်ႉဢၢၼ်ႇႁူဝ်ႁဵင်မၼ်းၶႃႈၼႃႇ လူႉသဵင်ႈသၢႆၸႂ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးလွင်ႈပိုတ်ႇတိုၵ်းတၢင်းၵၢင်ႁၢဝ် ပေႃးဝႃႈမႃးၼပ်ႉသွၼ်ႇဝႃႈၼႆၸိုင် တေမီးယူႇမွၵ်ႈ 900 ပွၵ်ႈၸိူဝ်းၼႆႉၼႆဢေႃႈ။ ၼပ်ႉတင်ႈဢဝ်တႄႇပဵၼ်ပၢင်တိုၵ်းမႃးၼႆၶႃႈ။ လိူဝ်သေၼၼ်ႉၵေႃႈ မၢၵ်ႇၼႆႉၵေႃႈ တူၵ်းပႃးတီႈႁူင်းႁဵၼ်းလွၼ်ႇယိင်းၶႃႈၼေႃႈ။ ဢၼ်ၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ 170 ၵေႃႉၼႆဢေႃႈ။ တၢင်းၾၢႆႇဢမေႇရိၵၢၼ်ႇလၢတ်ႈဝႃႈ လႆႈႁဵတ်းႁၢႆႉပႅတ်ႈ ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ၶွင်တပ်ႉသိုၵ်းဢီႇရၢၼ်းၵႂႃႇၼႆႉ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် မွၵ်ႈ 90% ၼႆၶႃႈ။ ပေႃးယဝ်ႉၵေႃႈ လႆႈႁဵတ်းႁၢႆႉပႃး ပိုၼ်ႉတီႈပွႆႇၶိူင်ႈၵွင်ႈၵၢင်ႇ လႄႈ ႁူင်းၵၢၼ်ႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ လႄႈ ၸိူဝ်းၼႆႉ တင်းၼမ်တင်းလၢႆၼႆဢေႃႈ။ ပိုၼ်ႉတီႈႁႅင်းထၢတ်ႈၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၶႃႈၼႃႇ။ မိူၼ်ၸိူင်ႉၼင်ႇတီႈဢၼ်ပၼ်ႇႁဵတ်းဢွၵ်ႇၾႆးၾႃႉဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ ဝၢတ်ႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၺႃးပိုတ်ႇတိုၵ်းတၢင်းၵၢင်ႁၢဝ် ႁဵတ်းၼႆဢေႃႈ။ တႃႇတေပိုတ်ႇပူႇလူႇမႄးၶိုၼ်း ႁႂ်ႈမၼ်းပေႃးၸၢင်ႈပၢၼ်ၵၢင်လႆႈၼၼ်ႉတႄႉၵေႃႈ တေလႆႈၸႂ်ႉၶၢဝ်းယၢမ်းယူႇ 18 ထိုင် 24 လိူၼ် လႆႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ်ၾႆးၾႃႉလပ်းမွတ်ႇ ၶႂ်ႈဝႃႈ ပတ်းပိုၼ်ႉတူဝ်ႈမိူင်းၼႆဢေႃႈ။ မိူၼ်ၼင်ႇ ၶူင်းသၢင်ႈပိုၼ်ႉထၢၼ်ၾၢႆႇၼိဝ်းၶလီးယႃး လႄႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၵေႃႈ လႆႈလူႉလႆႈၵွႆ တင်းၼမ်တင်းလၢႆမိူၼ်ၵၼ်ၼႆၶႃႈ။ ၵမ်းၼႆႉမႃးတူၺ်းထႅင်ႈ ၼႂ်းတွၼ်ႈၶွင်ပၢႆးမၢၵ်ႈမီးၶႃႈ။ လႆႈႁူႉဝႃႈ လွင်ႈဢႃႇႁႃႇရတၢင်းၵိၼ်ၶႃႈၼေႃႈ မိူၼ်ၸိူင်ႉၼင်ႇ ၼိူဝ်ႉသတ်းဝႃႈသင်ဝႃႈၸိူင်ႉၼႆၵေႃႈ ဢၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵႂႃႇသိုဝ်ႉဝႃႈသင်ဝႃႈၸိူင်ႉၼႆၵေႃႈ လူတ်းယွမ်းလူင်းႁႅင်းၼႃႇဢႃးလႃးၶႃႈၼႃႇ။ မိူဝ်ႈတၢင်းၼႆႉ ၼိူဝ်ႉၵႆႇၼႆႉၼႆႉ မၼ်းပဵၼ်ဢႃႇႁႃႇရပိုၼ်ႉထၢၼ်တီႈ ဢၼ်မီးၵူၼ်းၵႂႃႇသိုဝ်ႉၵိၼ်ဝႃႈသင်ဝႃႈၸိူင်ႉၼႆၼမ်ၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢိင်ၼိူဝ်ၶၼ်ငိုၼ်းၵေႃႈတူၵ်းႁႅင်းႁေၵေႃႈ ၶၼ်ၼိူဝ်ႉၵႆႇၼႆႉ မၼ်းသုင်ႁႅင်းၼႃႇဢႃးလႃး။ ၵူၼ်းဝၢၼ်ႈမၢင်ၵေႃႉၼႆႉ သမ်ႉပေႃးဢမ်ႇၸၢင်ႈသိုဝ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈတီႈဢၼ်ဢီႇရၢၼ်းၶဝ်ၼႆႉ လိူၵ်ႈပိုတ်ႇတိုၵ်းသႂ်ႇၼႂ်းမိူင်းဢၼ်ယူႇတၢင်းပွတ်းတွၼ်ႈဢႃႇရပ်ႉ မိူၼ်ၸိူင်ႉၼင်ႇ UAE ဝႃႈသင်ဝႃႈၸိူင်ႉၼႆ ပေႃးယဝ်ႉၵေႃႈ ပိၵ်ႉဝူင်ႈၵႅပ်ႈႁေႃႇမုတ်ႉ ဝႃႈသင်ဝႃႈႁႂ်ႈလႅဝ်ၵေႃႈ ႁဵတ်းႁႂ်ႈမိူင်းၶဝ်ၼႆႉ ပိူၼ်ႈၵေႃႈဢမ်ႇပေႃးလဵၼ်ႈၵေႃႉ ဝႃႈသင်ဝႃႈႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပဵၼ်ႁဵတ်းၸိူင်ႉၼႆမႃးၼႆၶႃႈဝႃႈ။ လႆႈႁူႉဝႃႈ တီႈၼႂ်းမိူင်းၶဝ်ၼၼ်ႉၵေႃႈ မီးလွင်ႈဢွၵ်ႇမႃးၼႄၵၢင်ၸႂ်မိူၼ်ၵၼ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ ႁူပ်ႉထူပ်းၺႃးလွင်ႈတုၵ်ႉၶ လွင်ႈတၢင်းယၢပ်ႇ လွင်ႈပၢႆးမၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်မီးၽွၼ်းတုမ်ႉယွၼ်ႈတေႃႇလူၵ်ႈလုမ်ႈၾႃႉတႄႉၵေႃႈ ပဵၼ်ၶၼ်ၼမ်ႉမၼ်းလႄႈ ၶၼ်ၵႃႉသ် ဢၼ်ဝႃႈၼၼ်ႉယဝ်ႉၶႃႈ။ ပေႃးယဝ်ႉၵေႃႈ မီးပႃးၵူၼ်းပၢႆႈၽေးၼေႃႈ ၵူၼ်းပၢႆႈၽေး ဢမ်ႇဝႃႈတေပဵၼ်ၵူၼ်းမိူင်းဢီႇရၢၼ်း ပေႃးယဝ်ႉၵေႃႈ ၵူၼ်းမိူင်းတၢင်းပွတ်းတွၼ်ႈလေႇပႃႇၼွၼ်ႇၼႆႉၶႃႈ ၵေႃႈယဵၼ်းပဵၼ်ၵူၼ်းပၢႆႈၽေးၵႂႃႇတင်းၼမ်တင်းလၢႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ CNN ဢွၵ်ႇဝႆႉၼႆၶႃႈဢေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။